မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉဝႃႈၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ SSPP/SSA ၸတ်းႁဵတ်းပၢင်ၵႅဝ် ဝၼ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶွပ်ႈတဵမ် 67 ပီ ၼႆၶႃႈဢေႃႈ။ ဝၼ်းထီႉ 21 လိူၼ်ထူၼ်ႈထီႉ 5 ပီ 2025 တင်ႈတႄႇၶၢဝ်းယၢမ်းၵၢင်ၼႂ် 8 မူင်း ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပၢင်ၵႅဝ် မၢႆတွင်းၶွပ်ႈၶူပ်ႇ ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ၶွပ်ႈတဵမ် 67 ပီ ဢွင်ႈတီႈႁူင်းသဝ်းလူင် ၸဝ်ႈမႄႈၼၢင်းႁိူၼ်းၶမ်း ငဝ်ႈငုၼ်းသေ မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၾၢႆႇတပ်ႉ ၾၢႆႇဢုပ်ႉပိူင်ႇ ၵူႈတပ်ႉ ၵူႈႁွင်ႈၵၢၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁူမ်ႈႁႅင်းၵူၼ်း 1500 ပၢႆ ၶိုၼ်ႈႁွတ်ႈယူႇယဝ်ႉ။ တီႈပၢင်ၵႅဝ်ၼၼ်ႉ မီးၸွမ်သိုၵ်းလူင် သိူဝ်ထဵၼ်ႇ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်လႄႈ ၶူၼ်ႉၶႆႈၼႄ ပိုၼ်းဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး။ မၼ်းၸဝ်ႈလၢတ်ႈဝႃႈ ယၢမ်းလဵဝ်ပဵၼ်ၵၢပ်ႈပၢၼ်ၵူၼ်းၼုမ်ႇ လႅတ်းသဵဝ်ႈ တူင်ႉတိုၼ်ႇလႅတ်းၽၢႆႇၼႆႉ ၸုမ်းၽူႈဢွၼ်ႁူဝ်တင်းသဵင်ႈ ယႃႇပေဢွၼ်ႁူဝ်ၽိတ်း ႁႂ်ႈမေႃဢွၼ်ႁူဝ်ၵူၼ်းၼုမ်ႇ သႅၼ်းႁုၼ်ႈမႂ်ႇၸိူဝ်းၼႆႉ ႁႂ်ႈထုၵ်ႇမႅၼ်ႈ ဢွၼ်ပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈသေၵမ်းၼႆ ဝႃႈၼႆ။ လိူဝ်ၼၼ်ႉ ၸဝ်ႈသိုၵ်းၽုင်းႁၢၼ် သိုပ်ႇလူဢၢၼ်ႇၼႄ ၽိုၼ်လိၵ်ႈဢၼ်ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ယိုၼ်ႈသူင်ႇထိုင်မႃး ၼႂ်းပၢင်ၵႅဝ် ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆးသေ ႁူမ်ႈၵၼ် ႁွင်ႉၶေႃႈႁွင်ႉသႅၼ်ႇ ၵိုတ်းလိုဝ်ႈပၢင်ၵႅဝ်ၵႂႃႇယူႇယဝ်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်း ပွတ်းတွၼ်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈဝၼ်းလုၵ်ႉၽိုၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းၾၢႆႇလူင်ပွင်ၸိုင်ႈမၢၼ်ႈၶဝ် သိုၵ်းမၢၼ်ႈၶဝ်ၼၼ်ႉ ဢမ်ႇႁဵတ်းၸွမ်းၼင်ႇၶေႃႈလႆႈၸႂ်ၵၢၼ်မိူင်း လိၵ်ႈႁူမ်ႈမၢႆပၢင်လူင် မိူဝ်ႈပီ 1947 လႄႈ လၢႆးလုၵ်ႉၽိုၼ်ႉတႆး ၸင်ႇလႆႈမီးမႃးၼေႃႈ။ ၸုမ်းလုၵ်ႉၽိုၼ်ႉတႆးၼႆႉၵေႃႈ ၸင်ႇလႆႈတင်ႈၶိုၼ်ႈမႃးယူႇယဝ်ႉ မိူဝ်ႈပီ 1958 လိူၼ်မေႇ 21 ဝၼ်းၼႆၶႃႈ။ ၼႂ်းဝၼ်းၼၼ်ႉ ၸဝ်ႈၼွႆႉႁိုဝ် ၸဝ်ႈသေႃးယၼ်ႇတႃႉ ၸင်ႇလႆႈဢွၼ်ႁူဝ်ၵူၼ်း 31 ၵေႃႉသေလႄႈ ယိပ်းၵွင်ႈၸဵတ်းလဝ်းသေ တႄႇတင်ႈၼုမ်ႇသိုၵ်းႁၢၼ် ၸုမ်းလုၵ်ႉၽိုၼ်ႉတႆးမႃး ဢွၼ်တၢင်းသုတ်းၼႆၶႃႈ။ ၸဝ်ႈၼွႆႉလႆႈဝၢၼ်ႇၸိူဝ်ႉၽၼ်း လၢႆးလုၵ်ႉၽိုၼ်ႉ ပုၵ်းတိုၼ်ႇၸႂ်ႁၵ်ႉၸိူဝ်ႉၶိူဝ်းလႄႈ လၢႆးလုၵ်ႉၽိုၼ်ႉတႆးၵေႃႈ ယိုၼ်းယၢဝ်းမႃး ႁၢၼ်ႉတေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ႁွတ်ႈထိုင်မႃးၼႂ်းဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ ၶွပ်ႈတဵမ် 67 ပီယဝ်ႉ ဝႃႈၼင်ႇၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။